မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း လၢၵ်ႇလၢၵ်ႇလၢႆးလၢႆး ဝၢႆးလင်သေ ပိူင်ပဵၼ်ၽႅၼ်ႇလိၼ်ဝႆ ဝႃႈၸိူင်ႉၼင်ႇၼႆၶႃႈ။ ၼႆႉတႄႉၵေႃႈ တေမီးယူႇသၢမ်တွၼ်ႈၶႃႈၼေႃႈ။ ပိူင်ပဵၼ်ဢၼ်လၢၵ်ႇလၢႆးၵႂႃႇ မိူၼ်ၸိူင်ႉၼင်ႇ မေႃႇၼမ်ႉႁွၼ်ႉႁႃႉ ပိုၼ်ႉတီႈၼမ်ႉထွတ်ႈမႅတ်ႈ ပႃးၸဵမ်ၼင်လိၼ်မိူင်းလႄႈ ၸိူဝ်းၼႆႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းဝႃႈၼႆၶႃႈဢေႃႈ။ ဢၼ်ပီႈၼွင်ႉၶႃႈ လႆႈႁၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ မၼ်းပဵၼ်တီႈၼမ်ႉႁွၼ်ႉ မေႃႇၼမ်ႉႁွၼ်ႉတီႈၼိုင်ႈ ယဵၼ်းပဵၼ်သီလႅင်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈထီႉ 3 ပီ 2025 ၶႃႈၼေႃႈ ယူႇတီႈႁွင်ႈၵၢၼ်ၶၢဝ်ႇ လၢႆလၢႆႁွင်ႈၵၢၼ် လႆႈဢွၵ်ႇမႃးပိုၼ်ၽႄႈ ပိူင်ပဵၼ်မေႃႇၼမ်ႉႁွၼ်ႉ ယဵၼ်းပဵၼ်သီလႅင်ၵႂႃႇ ဝၢႆးလင်သေ ၽႅၼ်ႇလိၼ်ဝႆႁၢဝ်ႈႁႅင်း မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ဢၼ်သုၼ်ၵၢင်မၼ်းမီးဝႆႉယူႇတီႈ ၸႄႈၵႅင်းမိူင်းႁူမ်ႈတုမ်မျၢၼ်ႇမႃႇၶႃႈ။ ႁဵတ်းႁႂ်ႈႁႅင်းသၼ်ႇဝႆၼႆႉ တုမ်ႉယွၼ်ႈထိုင်ပႃး တီႈတၢင်းမိူင်းထႆးၼႆၶႃႈဢေႃႈ။ ဝၢႆးလင်ၼၼ်ႉၶႃႈ ဢၼ်ပဵၼ်မေႃႇၼမ်ႉႁွၼ်ႉ တၢင်းထႆးၶဝ်တႄႉၵေႃႈ ႁွင်ႉဝႃႈ ၼမ်ႉၽူးရွၼ်ႉ ဢၼ်မီးဝႆႉယူႇတီႈ ဝၢၼ်ႈမႄႈၵႃႇသႃ ဢိူင်ႇမႄႈၵႃႇသႃ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉ လႆဢွၵ်ႇမႃး ပုင်ႈဢွၵ်ႇမႃး ပဵၼ်သီလႅင်ၵႂႃႇ ႁဵတ်းၼႆဢေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ပဵၼ်သီၶၢဝ် ပဵၼ်သီၶုၼ် ႁဵတ်းၼႆၼၼ်ႉၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈလူင်ႉလႅၼ်ႇၼမ်ႉလိၼ်ႁိၼ်ၽႃၶဝ်တႄႉၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆၼႆႉတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ မိူဝ်ႈၽႅၼ်ႇလိၼ်ဝႆ ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၶႃႈ ၼမ်ႉဝႃႈလိၼ်ဝႃႈ ဢၼ်မီးဝႆႉယူႇတီႈတႂ်ႈၽိဝ်လိၼ် မၢင်တီႈမၢင်တီႈၼႆႉၼႆ မၼ်းလႆႈႁပ်ႉလွင်ႈႁွၼ်ႉမႆႈ ဝႃႈမၼ်းမီးလွင်ႈလႅၵ်ႈလၢႆႈၵႂႃႇတႂ်ႈၽိဝ်လိၼ် ႁဵတ်းၸိူင်ႉၼႆၵေႃႈ ႁဵတ်းႁႂ်ႈၼမ်ႉတီႈဢွၵ်ႇမႃးၼၼ်ႉၶႃႈ ပဵၼ်ၵႂႃႇသီလႅင်ၼႆၶႃႈၼေႃႈ။ ၶဝ်ႁွင်ႉဝႃႈပဵၼ်သၼိမ်လဵၵ်း ၸိူင်ႉၼႆၼၼ်ႉၼႃႇၼေႃႈ။ မၼ်းမိူၼ်ၼင်ႇဝႃႈ ပိုၼ်ႉလိၼ်ၼႆႉ မၼ်းတူင်ႉ မၼ်းၶဝ်ႇ မၼ်းၶွၼ်း ႁဵတ်းၸိူင်ႉၼႆလႄႈ မၼ်းၵေႃႈပဵၼ်သီလႅင်ၶိုၼ်ႈမႃး ႁဵတ်းၼႆၶႃႈ။ ပေႃးဝႃႈၶၢဝ်းယၢမ်းၽၢၼ်ႇပူၼ်ႉၵႂႃႇယဝ်ႉၼႆ မၼ်းၵေႃႈတေပွၵ်ႈၶိုၼ်းမႃး မိူၼ်ၵဝ်ႇ မိူၼ်ၵဝ်ႇၵူၺ်း ႁဵတ်းၼႆၶႃႈၼေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼႆၶႃႈ။ ၵူၺ်းၵႃႈဝႃႈ မၢင်တီႈမၢင်တီႈၼႆႉၶႃႈၼႃႇ ပေႃးဝႃႈၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇယဝ်ႉၼႆ မၼ်းၵေႃႈႁဵတ်းႁႂ်ႈၼမ်ႉတႂ်ႈလိၼ်ၼၼ်ႉ ပိၼ်ႇသဵၼ်ႈတၢင်းသၢႆတၢင်းမၼ်းၵႂႃႇ လႆၵႂႃႇတၢင်ႇတီႈတၢင်ႇတၢင်းႁေလႄႈ ႁဵတ်းႁႂ်ႈမၢင်ပိုၼ်ႉတီႈ ဢၼ်ယၢမ်ႈပဵၼ်ၼမ်ႉလႆဢွၵ်ႇမႃး မၢင်တီႈဢၼ်ယၢမ်ႈမီးၼမ်ႉႁွၼ်ႉပုင်ႈဢွၵ်ႇမႃးလႄႈ ၸိူဝ်းၼႆႉၵေႃႈ ၸၢင်ႈႁၢႆလၢႆၵႂႃႇ ႁဵတ်းၼႆၵေႃႈ ၸၢင်ႈပဵၼ်ၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈလႅၵ်ႈလၢႆႈ ၶူၼ်းၶဝ် တေလႆႈဝႃႈ လႅၵ်ႈလၢႆႈတီႈတႂ်ႈလိၼ် ၸိူင်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ သၽႃႇဝၼၼ်ႉၼႃႇၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶႃႈ။ ဢၼ်ၼႆႉၵေႃႈ ပဵၼ်ပိုၼ်ႉတီႈထွတ်ႈမႅတ်ႈၼႆၶႃႈ တီႈထမ်ႈပႃ တီႈမႄႈႁွင်ႈသွၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပိၼ်ႇသီမၼ်းၼႆၶႃႈ။ ပူၼ်ႉမႃး မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 3 ပီ 2025 လႆႈႁၼ်မီးၶၢဝ်ႇငၢဝ်းဢွၵ်ႇမႃးဝႃႈ ပိုၼ်ႉတီႈဢႅဝ်ႇလႄႇ ၸိုဝ်ႈသဵင်ယႂ်ႇ ထမ်ႈပႃ ဢၼ်မီးဝႆႉယူႇတီႈ မႄႈႁွင်ႈသွၼ်ၼၼ်ႉၶႃႈ လႆႈပိုၼ်ၽၢဝ်ႇပိၵ်ႉ ဢမ်ႇပၼ်ၵူၼ်းၶဝ်ႈဢႅဝ်ႇလႄႇ တႃႇၶၢဝ်းတၢင်း 1 ဝၼ်း ဝၢႆးလင်သေ ၽႅၼ်ႇလိၼ်ဝႆႁၢဝ်ႈႁႅင်း တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇယဝ်ႉၼႆ မီးၽွၼ်းတုမ်ႉယွၼ်ႈထိုင်ပႃးတီႈ မႄႈႁွင်ႈသွၼ်ၼႆၶႃႈ ႁဵတ်းႁႂ်ႈပိုၼ်ႉတီႈၼမ်ႉထွတ်ႈမႅတ်ႈ ထမ်ႈပႃ လႄႈ ၼမ်ႉတီႈဢၼ်လႆဢွၵ်ႇမႃးၸိူဝ်းၼၼ်ႉၶႃႈၼေႃႈ ယဵၼ်းပဵၼ်သီၶုၼ်လႅင်ၵႂႃႇ ႁဵတ်းၸိူင်ႉၼႆၶႃႈ။ ႁဵတ်းၼၼ်ႁေလႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇ ၵူတ်ႇထတ်းတူၺ်းၼႆၶႃႈ ၵေႃႈလႆႈႁူပ်ႉႁၼ်ဝႃႈ မၼ်းပဵၼ်သီၶုၼ်သီႁၢင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ၵူၼ်းဢႅဝ်ႇလႄႇၶဝ်ၵေႃႈ ၵႂႃႇၼႆၵေႃႈ ဢမ်ႇၸၢင်ႈႁၼ်ပႃ ၵွပ်ႈပိူဝ်ႈဝႃႈ ၼမ်ႉမၼ်းၼႆႉ မၼ်းၶုၼ်ႇ မၼ်းပဵၼ်သီၶုၼ်ႇသီလႅင်ၵႂႃႇပႅတ်ႈ ႁဵတ်းၼႆၶႃႈဢေႃႈ။ ပိုၼ်ႉတီႈတီႈၼၼ်ႈၼၼ်ႉၵေႃႈ ပိူၼ်ႈယုမ်ႇယမ်ဝႃႈ ပဵၼ်တီႈထွတ်ႈမႅတ်ႈၼၼ်ႉၶႃႈၼႃႇၼေႃႈ။ ၵူၼ်းဢႅဝ်ႇလႄႇၶဝ်တႄႉၵေႃႈ တေၵႆႉၵႂႃႇလႄႇၵႂႃႇဝႆႈၵႂႃႇတူၺ်း ပႃၼႆဢေႃႈ ပႃၼမ်တႄႉတႄႉၶႃႈၼႃႇ။ တီႈၼၼ်ႈၼႆႉ ပေႃးဝႃႈဢမ်ႇပဵၼ်သင်ၶႃႈၼေႃႈ ၼမ်ႉမၼ်းတေသႂ်သႂ်ၶႃႈ ႁေလႄႈ ပႃၼႆႉၵေႃႈ တေတဵမ်ၵႂႃႇသဵင်ႈမူတ်းၶႃႈၼေႃႈ လုၺ်းၵႂႃႇလုၺ်းမႃး ႁဵတ်းၸိူင်ႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ပိူင်ပဵၼ်လၢၵ်ႇလၢႆးလီဢၢမ်းၼေႃႈ။ ဢၼ်ၼႆႉတႄႉၵေႃႈ ၵိူတ်ႇတီႈမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼႆၶႃႈ။ ဢၼ်ၼႆႉမၼ်းပဵၼ်လိၼ်ၶႃႈၼေႃႈ လိၼ်မိူင်းႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 3 ပီ 2025 တီႈပူၼ်ႉမႃးၼၼ်ႉၶႃႈ ၵေႃႈလႆႈႁၼ်ၶႅပ်းႁၢင်ႈဢၼ်ၼႆႉ ပေႃႇၶိုၼ်ႈမႃးၼိူဝ်သိုဝ်ႇတူင်ႇၵူၼ်း ဝႃႈသင်ဝႃႈ ၸိူဝ်းၼႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ပဵၼ်ပိူင်ၾၢင်ႁၢင်ႈလၢၵ်ႇလၢၵ်ႇလၢႆးလၢႆး ဝၢႆးလင်သေလႆႈၵိူတ်ႇၶိုၼ်ႈပိူင်ပဵၼ် ၽႅၼ်ႇလိၼ်ဝႆႁၢဝ်ႈႁႅင်း မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈ။ မီးၵူၼ်းသိုပ်ႇပိုၼ်ၽႄႈ ယဝ်ႉၵေႃႈ မီးၵႂၢမ်းထၢမ်တင်းၼမ်တင်းလၢႆၶႃႈၼေႃႈ ဝႃႈ ၾၢင်ႁၢင်ႈၸိူင်ႉၼႆၼႆႉ မၼ်းပဵၼ်ဢီႈသင် မၼ်းၶႂ်ႈပွင်ႇဝႃႈၸိူင်ႉႁိုဝ် သီမၼ်းၶႂ်ႈမုၼ်မုၼ်ဝႆႉၸိူင်ႉၼႆၼႆႉ ႁဵတ်းၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈလူင်ႉလႅၼ်ႇ ၼမ်ႉလိၼ်ႁိၼ်ၽႃၶဝ်ၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ပိူင်ပဵၼ်ၸိူင်ႉၼႆၼႆႉတႄႉၵေႃႈ မၼ်းပဵၼ်ၶဝ်ႁွင်ႉဝႃႈ လိၼ်မၼ်းၼႆႉ မၼ်းယၢၼ်ၼမ်ႉၶႃႈၼေႃႈ။ သၢႆးမၼ်းၼႆႉၵေႃႈ သၢႆးဝႃႈ လိၼ်ဝႃႈ သင်ဝႃႈၸိူဝ်းၼႆႉ မၼ်းၶူၼ်းၶဝ် ႁဵတ်းၼႆ မၼ်းမီးလွင်ႈတိုၵ်ႉၶိုၵ်ႉၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ တေၵႆႉလႆႈငိၼ်းၸိူင်ႉၼႆၼႆႉ ၶဝ်တေႁွင်ႉဝႃႈ ဝႃႈလႃႈၶူၼ်းၼႆၶႃႈၼေႃႈ။ ဝႃႈလႃႈၶူၼ်း ဝႃႈလႃႈၶူၺ်လိၼ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ မၼ်းၸၢင်ႈပဵၼ် ဝၢႆးလင်သေ ပဵၼ်ၽႅၼ်ႇလိၼ်ဝႆ ပွၵ်ႈၵမ်းယႂ်ႇ ပွၵ်ႈၵမ်းလူင် ႁဵတ်းၸိူင်ႉၼႆၶႃႈ။ ပိူင်ပဵၼ်မၼ်းၼႆႉတႄႉၵေႃႈ တေလႆႈဝႃႈၸိူင်ႉႁိုဝ် မိူဝ်ႈၽွင်းတီႈဢၼ်လိၼ်ဢိမ်ႇၼမ်ႉ ၼမ်ႉၼႆႉ ၼမ်ၼႃႇပေႃးယဝ်ႉၵေႃႈ သမ်ႉၺႃးႁႅင်းသၼ်ႇဝႆႁႅင်းႁႅင်း ဢၼ်လုၵ်ႉမႃးတီႈၽႅၼ်ႇလိၼ်ဝႆ ပေႃးဝႃႈၼႆၸိုင် မဵတ်ႉလိၼ်ၸိူဝ်းၼႆႉ မၼ်းၵေႃႈတေတႅၵ်ႇယၢႆႈၵၼ်ၵႂႃႇသေၵေႃႈ ႁဵတ်းႁႂ်ႈယဵၼ်းပဵၼ်ၵႂႃႇ မိူၼ်ၸိူင်ႉဝႃႈ ၼမ်ႉလႅဝ် မိူၼ်ၸိူင်ႉၼင်ႇၼမ်ႉပႅတ်ႈ ႁဵတ်းၸိူင်ႉၼႆၼႆၶႃႈဝႃႈၼေႃႈ။ မၼ်းတေပဵၼ်ၵႂႃႇႁဵတ်းၼႆႁေ ၼမ်ႉလႄႈတင်းသၢႆး တီႈဢၼ်ယူႇတၢင်း ယူႇတႂ်ႈၼၼ်ႉၵေႃႈ မၼ်းထုၵ်ႇၺႃးႁႂ်ႈ မိူၼ်ၸိူင်ႉဝႃႈ ၽုတ်းဢွၵ်ႇၶိုၼ်ႈမႃးၸွမ်းႁွႆးတႅၵ်ႇ ၽႅၼ်ႇလိၼ်မိူင်း ႁဵတ်းၼၼ်ႁေလႄႈ မၼ်းၵေႃႈၸင်ႇႁဵတ်းႁႂ်ႈပဵၼ်ဝႃႈ ႁဵတ်းၸိူင်ႉၼႆယဝ်ႉၼႆၶႃႈ။ မၼ်းၵေႃႈပွင်ႇဝႃႈ ၼင်လိၼ်ၼႆႉ မၼ်းသၼ်ႇမၼ်းဝႆ ယဝ်ႉၵေႃႈ ၼင်လိၼ်ၼႆႉ မၼ်းတႅၵ်ႇ ၸႂ်ႈၵေႃႈ ပိူဝ်ႈၼၼ်လႄႈ သၢႆးဝႃႈ ၼမ်ႉဝႃႈ ႁၢင်ဝႃႈ ယဝ်ႉၵေႃႈ လိၼ်တီႈဢၼ်မၼ်းတႅၵ်ႇလႅဝ် တႅၵ်ႇယၢႆႈၵႂႃႇ ပဵၼ်မိူၼ်ၼင်ႇဝႃႈ ပဵၼ်ၼမ်ႉလႆဝႃႈ သင်ဝႃႈၸိူဝ်းၼႆႉ မၼ်းၵေႃႈၽုတ်းပေႃႇဢွၵ်ႇမႃး ၼိူဝ်မိူင်းၵူၼ်း ၼိူဝ်ၼင်လိၼ်မိူင်း ႁဵတ်းၼႆၶႃႈ။ ဢေႃႈ ၼႆႉၵေႃႈ ယူႇတီႈတၢင်းၾၢႆႇၽူႈလူင်ႉလႅၼ်ႇၶဝ်တႄႉၵေႃႈ လၢတ်ႈဝႆႉၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ ၼႆႉၵေႃႈပဵၼ်ၾၢင်ႁၢင်ႈလၢၵ်ႇလၢႆး ဝၢႆးလင်သေၵိူတ်ႇပဵၼ်ၽႅၼ်ႇလိၼ်ဝႆၼႆၶႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်းသၽႃႇဝၼႆႉၵေႃႈ မၼ်းၵေႃႈႁဵတ်းၵၢၼ်ႁဵတ်းငၢၼ်းၶွင်မၼ်းၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ ၼႂ်းတွၼ်ႈၼႆႉ ၼႂ်းထွႆႈၵႂၢမ်းဢၼ်လႂ်တီႈလၢတ်ႈယဝ်ႉ ပီႈၼွင်ႉႁဝ်းၶႃႈ ပေႃးယၢမ်ႈလႆႈငိၼ်းႁႃႉသင်ႁႃႉၼႆၵေႃႈ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶေႃႈၵႂၢမ်းမၢင်ထွႆႈၵႂၢမ်းမၢင်ဢၼ်ၼႆႉ ဢမ်ႇႁူႉဝႃႈ ၵႂၢမ်းတႆးႁဝ်းၶႃႈ တေလႆႈႁွင်ႉဝႃႈၸိူင်ႉႁိုဝ်လႄႈ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ပိူင်ပဵၼ်လၢၵ်ႇလၢႆးၶႃႈၼေႃႈ။ ႁေလႄႈ ဢၼ်တီႈၶႃႈၶႂ်ႈပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼႃႇ ပီႈၼွင်ႉၶႃႈ မၢင်ၸိူဝ်းၼႆႉၵေႃႈ လႆႈၸႂ်ၵဵပ်းၶူဝ်းၶွင်ဢၼ်မီးၵႃႈၶၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶမ်းဝႃႈသင်ဝႃႈၸိူင်ႉၼႆၼႆႉ ၾင်ဝႆႉတႂ်ႈလိၼ်ၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈငိၼ်းၶႃႈႁႃႉ။ ပေႃးဝႃႈမႃးတူၺ်းၶၢဝ်ႇငၢဝ်းၸိူင်ႉၼႆၼႆႉ ၶႃႈႁၼ်ထိုင်ဝႃႈ လႆႈတွၼ်ႈသွၼ် လိၼ်မိူင်းၼႆႉ မၼ်းမိူၼ်ၸိူင်ႉဝႃႈ မၢင်ပွၵ်ႈမၼ်းၵေႃႈလႆ မၼ်းၵေႃႈလႆ ၵေႃႈလႆမႃး တၢင်းၼႂ်းလိၼ်မိူင်းၼႆႉ မၼ်းၵေႃႈမီးမၢၵ်ႇႁိၼ်မၢၵ်ႇသၢႆးဝႃႈ မီးၼမ်ႉဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ၵေႃႈၶႂ်ႈပၼ်ၾၢင်ႉတႄႉၵေႃႈ သင်ၸိူင်ႉၼင်ႇသူၸဝ်ႈဢဝ်ၶမ်းသွၼ်ႈဝႆႉတႂ်ႈလိၼ်ၼႆ ဝႃႈလႆႈၶႃႈၼေႃႈ။ မၼ်းၸၢင်ႈၶၢႆႉတီႈ မၼ်းၵေႃႈၸၢင်ႈပဵၼ်လႆႈၼႆ ၶႂ်ႈယွၼ်းပၼ်ၾၢင်ႉထိုင်ၽႂ်ၵူႈၵေႃႉၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ပေႃးႁၼ်ထိုင်ဝႃႈ လၢႆးၵၢၼ်ႁဝ်းၶႃႈ မီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵေႃႈသေၵမ်းၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။